ၼႂ်းဢၼ်ပီတႆး 2122 လိူၼ် 5 လွင်ႈ 10 ၶမ်ႈ ဝၼ်းထီႉ 11 ဝၼ်း လိူၼ်ထူၼ်ႈ 4 ပီ 2026 ဝၼ်းသဝ် မိူဝ်ႈၼႆႉ ႁႂ်ႈလႆႈမုတိတႃႇၸူမ်းသိူဝ်း ဢၼ်ပဵၼ်ႁူင်းၵွမ်ႈႁုင်ၵူၼ်းၼုမ်ႇ ဢၼ်မႂ်ႇမႂ်ႇ ပူၵ်းသႂ်ႇတီႈၼႂ်း ဝၢင်းဝတ်ႉၽြႃးၸဝ်ႈတီႈတၢင်ႇၼႃး ၵွပ်ႈၵုင်ႇၵလႃး ဝဵင်းၼမ်ႉၶမ်း ၵုသူဝ်ႇဢၼ်လႆႈႁဵတ်းသၢင်ႈႁၢင်ႈၵွင်ၵုမ်ၺူဝ်း ၸဵမ်ၵႃႈတႃႇၼ သီႇလ ၽႃႇဝၼႃႇ ႁဝ်းၶႃႈလႆႈၸတ်းပဵၼ်ပၢင်ပွႆးမုတိတႃႇလႄႈ ၶိုၵ်ႉပႃးပၢင်လူႇပၢင်တၢၼ်းၼႆႉ ပိုၼ်ၽႄႈမဵတ်ႉတႃႇသူင်ႇထိုင် ဝေႇၼေႇယႃႇသတ်ႉတဝႃႇတင်းသဵင်ႈ ႁူမ်ႈႁူဝ် ၶႅၼ်းတေႃႈမႃးသႃႇထုဢဝ်ယၢမ်းလဵဝ်သေၵမ်းၶႃႈဢေႃႈ။ သႃႇထု သႃႇထု ဢေႃးၵႃႇသ ဢေႃးၵႃႇသ ဢေႃးၵႃႇသ။ ပုတ်ႉထ ထမ်ႇမ သင်ႇၶႃႇ ရတၼႃႇသၢမ်ၸဝ်ႈ ပဵၼ်တီႈႁဝ်းၶႃႈ တင်းထဝ်ႈတင်းၼုမ်ႇ ၸွမ်းယုမ်ႇသၢဝ်ဝႆႈ ႁႂ်ႈလႆႈၵုသူဝ်ႇ မၵ်ႉၽူဝ်ႇဢၼ်ဢၢင်ႈ ပုၼ်ႈပၢင်ႇၵၢင်ၽၢတ်ႇ တၢင်းမၢတ်ႇသွင်ယဵင်ႈ ၶိူင်ႈဢၼ်ဢူၼ်ႈပူၼ်ႉ ၶႅင်ပူၼ်ႉသွင်ယၢင်ႇ ၸွမ်းၼင်ႇမၵ်ႉၵၢင်ႇတၢင်းၽဵၼ်ႈ တၢင်းသဵင်ႈ မၸ်ႉၸျိမပတိပတႃႇ သႃႇသၼႃႇၶမ်းပုတ်ႉထသွၼ်ႁႄႈ ၵူႈမိူဝ်ႈ မိူဝ်ႈၸူမ်းၼႅၼ်ႈ သိၵ်ႉၶႃႇၸႅၼ်ႇ သၢမ်ယိူင်ႈႁဝ်း ၽွမ်ႉႁဝ်းဢဝ် သႁႃႇယ သမၵ်ႉၵ မဝ်ပၢႆး မဝ်ယၢႆးထုင်းၸၢင်ႇ ငဝ်းလၵ်းၶၢမ်ႇ ၵၢၼ်ဝိၼႄး လွင်ႈႁဵတ်းဢယေးၼႆႉ ထိုဝ်ဝႆႉမၼ်းမဝ်။ ၸွမ်းၼင်ႇပူၼ်ႉမႃး 300 လိူဝ် 400 ယၢမ်းၼၼ်ႉ ဢၼ်ပဵၼ်ၸဝ်ႈမျၢတ်ႈသိၼ်တြႃး ၽုတ်းမႃးတီႈၼႂ်းၶူင်းၵၢင် ၵူၼ်းႁဝ်းပဵၼ်ပၢင်မိူဝ်းၸူး မၢၼ်ႈဝႃႈ ပုၵ်ႉၵူဝ်ႇမျၢတ်ႈ ပုၵ်ႉၵူဝ်ႇထူတူၼ်ႁူင် တီႈၼႂ်းမိူင်းလူင်ၸေႈယၢင်း မုၼ်ယၢင်းလၢမ်းတၢင်ႇ တီႈဝၢၼ်ႈပႃႇမႆႉသၢင်းၼၢမ် ၵိုင်ႇပိူင် တိုၼ်းမီးထမ်ႈလူင်လုၵ်ႈလဵဝ် မီးဝႆႉသၢမ်ပဵဝ်လီငၢမ်း ဝႆႉႁႂ်ႈလီႁူမ်ၸူမ်းဢၢမ်း လႃႈၼိူဝ်ႉလႆႈထူပ်းသႂ်ႇၺႃးဢဝ်။ ပႃႇလိဝႃႈ ဢရၺ်ႇၺဝႃႇသီႇ ၵမ်ပၼ်ထိင်းဝႆႉသိၼ်ၸႅတ်ႈ တေႃးယႃႉတူႇတေႃႇသိၼ် ပိၼ်ႇတႆးဝႃႈ ပႃးၶဝ်ႈသဝ်းၵျၢင်ႉတြႃးတီႈၼႂ်းထိူၼ်ႇ ႁႃတြႃးၸိုၼ်ႈသႂ်ပႅတ်ႈ ၵႂၢမ်းမိူဝ်ႈပၢၼ်ၼႆႉ ဢွၼ်ၵႆႉၵၼ်ဝႃႈ ပႃးၶဝ်ႈၼႂ်းထမ်ႈႁဵတ်းၽႃႇဝၼႃႇ ပဵၼ်ၸဝ်ႈမဵဝ်းမျၢတ်ႈ ဝႃႇရၸေႃးတိၸဝ်ႈၽႄႇတွၼ်ႈ ဝႃႇရၸေႃးတိၽႄႇတွၼ်ႈၼေႃႇၶမ်းၸဝ်ႈႁဝ်း သၢင်ႈသဝ်းၵျၢင်ႉထမ်းမၢၼ်ႇ ၸွမ်းမႅၼ်ႈသၢႆၽႅတ်ႈ ဝၢႆးၼၼ်ႉ ၶုၼ်လႄႈၵူၼ်းဝၢၼ်ႈမိူင်း ၵူႈတိူၼ်းၵူႈဢိူင်ႇ ၵူႈၽၢႆႇဝၢႆႇမႃး ပိုင်ႈဢိင်ၸဝ်ႈပႃးၵျၢင်ႉတြႃး တီႈၼႂ်းထမ်ႈၼႂ်းထိူၼ်ႇ ဢဝ်ၸိုဝ်ႈလိုဝ်းၵႂၢင်ႈႁူင်ၼႄ ၸၼ်ႁႂ်ႈသြႃႇသိုပ်ႇသြႃႇ တၵႃႇသိုပ်ႇတၵႃႇ တွၼ်ႈတႃႇသႃႇသၼႃႇမဝ်ႇယွမ်း ၽွမ်ႉပူၵ်းတင်ႈပူင်းတႄႇ ၸႂ်မႄႈၵၢၼ်လွင်ႈလီလွင်ႈငၢမ်း ၵႅၼ်ႇဢၢမ်းဢမ်ႇႁိုဝ်တွၼ်ႈလိုမ်းပႅတ်ႈတႄႉယဝ်ႉ။ ႁဵတ်းၼၼ် ဢၼ်ပဵၼ်ၶိူဝ်းတိုၼ်း ပိုၼ်တၢမ်ၵႂၢမ်းယၢဝ်းၶၢဝ်းမၼ်းႁိယဝ်ႉ။ ၵူႈဝဵင်း ၵူႈမီးသႁႃႇယတင်းၼၼ်ႉ ၸမ်ၵႆမီးၸေး ဝိၼႄးႁဵတ်းပိူင် သႂ်လီသဵင်ႁိူၼ်းၸွမ်းတႅဝ်း ၵိူင်းလႅဝ်းၸွမ်းၶေႃ ပဵၼ်ၵေႃပဵၼ်ၸုမ်း လုမ်းၵၼ်ပဵၼ်ပၢင် ပိူၼ်ႈမႃးထတ်းသၢင်လၢႆၵမ်း လႆႈၶိုၼ်းဝၢင်းတမ်းဝႆႈႁေႃ လီၵေႃၽိတ်းၼၵ်း ၵေႃပၵ်းလႅမ်ၽၢႆ လီဢၢႆၶိုၼ်းမိူဝ်း ၸိူဝ်းပဵၼ်သႃႇသၼႃႇတၢၼ်ႈသိၼ်ယေးၵေႃႉၼၼ်ႉ ၵမ်းလိုၼ်းၶိုၼ်းဢၼ်ၸူမ်းယေႃးၸူမ်းဢၢမ်း ၶိုၼ်းဢဝ်သူပ်းလီသဵင်ဝၢၼ် မႄးၶၢၼ်ၶိုၼ်းၵႂၢမ်းမႅၼ်ႈၸွမ်းထဝ်ႈ တႅမ်ႈပိုၼ်ဢဝ်ပိုၼ်ၽႄႈၸွၼ်ႇၵႂႃႇ ယႃႇပႃႇၼႆႉငၢၼ်းႁူမ်ႈယူႇ ၵႃႈပဵၼ်မႅၵ်ႉၵသိၼ်း တတိၼ်းသွင်ပႃး မီးမႃးထႅင်ႈၼႂ်းထၢတ်ႈလူမ်းဢွမ် ပီပီသီႇမုၵ်ႉယူႇ ထိုင်တီႈမိူဝ်ႈပဵၼ် လဵၵ်းၼၢၼ်ႇတႅင်ၸီႇဢီႇၶႅၼ်း ၸိူဝ်းဢၼ်ႁဵတ်းပဵၼ်မဵဝ်းၵႂၢင်ႈၶႃႉၵႂၢင်ႈၶၢႆ ၸိူဝ်းၼႆႉသူပ်းပေမိုဝ်းပေႃး မေႃဢိုၼ်တႅမ်ႈပိုၼ်းယႃႉတင်းလၢႆ မျၢတ်ႈပူၵ်းမျၢတ်ႈ ဝႆႉ ဢမျၢတ်ႈဝႆႉ ၸိုဝ်ႈတူင်ႇႁၢႆ ၵႅပ်ႉမူၵ်းဝႆႉ ၸိုဝ်ႈတူင်ႇႁၢႆ မူၵ်းၸိုဝ်ႈတူင်ႇႁၢႆ ဝႆႉတၢင်းဢၢႆ သိမ်းမူၵ်း ဢိင်မူႇ ၵမ်းလိုၼ်းၶိုၼ်းမိူဝ်းတိူဝ်ႉၸူး ၽူႈၵဝ်းသိုၵ်းပိုၼ်း ၸဝ်ႈငဝ်းမျၢတ်ႈမီးၼၼ်ႉ ပိူၼ်ႈၸႂ်ဢၼ်ၼႄးသေ သႂ်ႇမႂ်ႇၵဝ်ႇလၢတ်ႈသဝ်းသူ ၸင်ႇဝႃႈ ဢမဵဝ်း မုၵ်ႉမျၢတ်ႈၸုမ်းမၢၼ်ႈ ၽီဢၢၼ်ႇဢမ်ႇလႆႈ ၵူၼ်းဢၢၼ်ႇဢမ်ႇလႆႈ ၼင်ႇၶႆႈပိုၼ်းမွၵ်ႇ ပီထွၵ်ႇတႅၼ်းလၢႆး မုၵ်ႉမဝ်ႇယၢႆႈ ၸုမ်းမဝ်ႇပႅၵ်ႇ ယၢၵ်ႈဢဝ်ၽိင်ႈထုင်း ၽႃႇသႃႇ သႃႇသၼႃႇၶမ်းၸဝ်ႈ ၼုမ်ႇထဝ်ႈ ၸေႃးတိ သတိ တိုၼ်းၵႅၼ်ႇ ၼမ်ၵႅၼ်ႇ ၵူႈမိူင်းၵူႈတီႈ ၼွင်ႉပီႈသႁႃႇယႃႉ သပၵ ၶိုၼ်းလႅင် ၵွပ်ႈပိူဝ်ႈၽိင်ႈၶိူင်ႈထုင်းမႅၼ်ႈ မႅၼ်ႈၸွမ်း ထေရဝႃႇတ ပုတ်ႉထၽႃႇသႃႇ တေဝႃႈ တွၼ်ႈတႃႇၼမ်ႉၶမ်း ၸွမ်းတမ်းမိူဝ်ႈၵွၼ်ႇ ထိုင်လွၼ်ႇမီးဝႆႉ ၵမ်းၼႆႉ ပုတ်းပုတ်းထႆႇထႆႇ တၵ်ႉၵႃႇမဝ်ႇပႆမဝ်ႇပိူင် ၵူႈယိူင်းၸွမ်းလႅၼ် ၸွမ်းၼင်ႇဢၵျၢၼ်ႇဢၼ်ၼႄမီးဝႆႉ ၼၼ်ႉသိုပ်ႇၵူတ်ႉ မဝ်ႇႁႂ်ႈလွတ်ႈ ၶိင်းလႄႈတင်းပူႇ ပဵၼ်ငဝ်ႈ ၵူၼ်းထဝ်ႈႁူဝ်ဝတ်ႉႁူဝ်ဝႃး ငၢႆးယဵၼ်ၼႂ်းပွၵ်ႉၵုင်းၵလႃးသၢင်ႇသေတႄႇ မီးဝႆႉႁိုင်ယဵၼ် ပဵၼ်ငဝ်ႈၶၢမ်ႇၵုင်ႇၸၢမ်ႇၽေႃႇ ပေႃးလၢႆလၢႆၵၢပ်ႈပၢၼ်မိူင်း ၽိင်ႈသဝ်းၽိင်ႈယူႇ ၽိင်ႈလူႇလွင်ႈတႃႇၼမဝ်ႇပျႅတ်ႈ သမႃႇဢႃႇၸီႇဝ ၸၢင်ႇၸႅတ်ႈသေၵျႃႇ သီႇလလႄႈလွင်ႈၵုင်ႇ သီႇလၵုင်ႇလွင်ႈယႃႇၼႃႇ ႁိုဝ်ႁႂ်ႈမၼ်းလူႉလႅဝ်ၵၼ် ၸွမ်းၼင်ႇၽုင်ႇပႃႈၼိူဝ် မဵတ်ႉတႃႇၶေႃႈထမ်ႇမ သင်ႇႁႂ်ႈၽုင်ႇပႃႈတႂ်ႈၸွမ်းၽွၼ်း ၸွမ်းၽိင်ႈထုင်းၵူႈပၢၼ်မိူဝ်ႈ ဢဝ်ႁိူဝ်ႈဢဝ်ႁႅင်း ၼိုင်ႈပီသၢမ်ထၢၼ်ႇ ၶဝ်ႈဝႃႇဢွၵ်ႇဝႃႇလႄႈ သွၼ်းၼမ်ႉဢမ်ႇလွတ်ႈ သူင်ႇဝတ်ႉတၢင်းလူႇ ၸွမ်းၸဝ်ႈသဝ်းတီႈမိူင်းယၢင်း တၢင်းၶႅၼ်ႇၵႆၵေႃႈ တိုၼ်းတေႃႇႁိုဝ်ႁႂ်ႈမၼ်းလုတ်ႈမၼ်းထိုင်ၵူၺ်းၼႃႇ။ ထဝ်ႈၼုမ်ႇယုမ်ႇသိၼ်ယုမ်ႇထမ်း ဢမ်ႇတမ်းထိင်းၸေႃးတိ ပႃးၵျၢင်ႉတြႃးယူႇ သဝ်းတီႈၼႂ်းထမ်ႈၼၼ်ႉ လိူၼ်မူၼ်းလိူၼ်ၼပ်ႉ ပႅတ်ႇထမ်ႈ 23 လွၵ်းဝႃႈၼႂ်းဝႃႈ ၶိုၼ်ႈၵျွင်းလူႇတၢၼ်းသတ်ႉထႃႇၵူႈပွၵ်ႈ မွၵ်ႈၸူးတီႈၵျွင်း သိၼ်ဢွၼ်ႇသိၼ်ယႂ်ႇ ထိုင်မိူဝ်ႈႁွတ်ႈသႂ်ႇၼႂ်းၵၢပ်ႈ ၸဝ်ႈၶိင်းလူင်ၵျွင်းငိုၼ်းဢေးၶႅၼ်းၵျႃႉ ယၢမ်းၶိင်းလူင်ၵျွင်းသႂ်သၢင် ၶိင်းလွႆယွတ်ႈၶမ်းဢၢႆလႃႉလႄႈ ၶိင်းၸိုၼ်ႈသႂ်ၵူၼ်းလႅင်း မေႃဝူၼ်ႉမေႃၵႂၢင်ႈ ႁူဝ်ပဝ်ႈၶိင်းၼႃႉဢွင်ႇမေႃၸွႆႈ ပႅၵ်ႉသမ်ႉႁိူဝ်ႉမွႆႈ ၽႂ်ၵေႃႈမဝ်ႇၵွၼ်ႇၶၢင်ႈယၢပ်ႇ ဢွၼ်ႁူဝ်ၶိင်းၼၢႆး ယိင်းၸၢႆးႁူမ်ႈယူႇႁူမ်ႈႁၢပ်ႇ ၶပ်ႉသိုပ်ႇၼႃႈ ၽႂ်မဝ်ႇၵွၼ်ႇပွႆႇၽႃႈ ၵူႈပႃး ပႃးတူၺ်းသူႇ ၽိင်ႈၵိၼ်ၽိင်ႈတၢၼ်းယူႇ တင်းၽိင်ႈၵၢၼ်ၼႃႈၵျွင်း တီႈၵျွင်းၼႃႈၵၢၼ် ပွၵ်ႉၵၢၼ်ဝၢၼ်ႈ လၢႆးၵၢၼ်လၢႆးလၢတ်ႈလၢႆးၵႂၢင်ႈ ၵၢၼ်ၼႃႈႁိူၼ်းၼႃႈယေး တီႈထုၵ်ႇလႄႈဢမ်ႇထုၵ်ႇ မေႃၸႅတ်ႈတူၺ်းဝူၼ်ႉၶတ်းထွင် ၼႆလႄႈ ၸွမ်းၼင်ႇထိုင်မႃး ယၢမ်းၼႂ်းပီတႆး 2019 ၼႆႉ ယၢမ်းၼၼ်ႉ ဢၼ်ပဵၼ်ၸဝ်ႈၶိင်းလူင်လႄႈ ႁူဝ်ပဝ်ႈၵွၵ်းႁဝ်း ႁိုဝ်သဝ်းသုမ်းယၢမ်းလၢႆလၢႆ သၢႆၵႂၢမ်းမႃးၵုမ်ႇၶိင်းၼၢႆး ၸၢႆးယိင်းၵူႈႁိူၼ်းၵူႈႁေႃ ႁိုဝ်လေႃးလႃးလႃး ႁိုဝ်ယွမ်းႁိုဝ်လေႃးလႃးလႃး ယၢမ်းလဵဝ်ၵျွင်းၽြႃးၵေႃႈ ႁဝ်းႁဵတ်းလင်မႂ်ႇယႂ်ႇလီ ၸေႇတီႇၵွင်းမူး ထၢတ်ႈမႅတ်ႉတႃႇသီၵိုၵ်းႁွမ်း ၸလွၵ်ႇသႃလႃး ပႃးၸွမ်းသွင်လင် ၼမ်ႉဢေႃႇ သၢင်ႈၼမ်ႉလႄႈသင် တိုၼ်းမီးၸေးၸေး ဢၼ်မီးတၢင်းၼႄး ၵူၺ်းမီးတီႈမိုဝ်း တီႈတူမ်ႈၶဝ်ႈၽၵ်းတႄႇ ပွႆးပွင် တီႈတင်ႈၽိူၼ်တင်ႈၸႅၼ်ႇပၢႆး တီႈၶိင်းတီႈၼၢႆးၼုမ်ႇတင်းထဝ်ႈ မႃးႁပ်ႉၵိၼ်ၶဝ်ႈၽၵ်းတႃႇမၢႆမၢတ်ႈ ႁဝ်းတိုၵ်ႉယင်းၵၢတ်ႈယွမ်းဝႆႉပႆႇထူၼ်ႈ ႁဝ်းတိုၵ်ႉယင်းၵၢတ်ႈယွမ်းပႆႇတဵမ်ထူၼ်ႈ ပႅဝ်ႉသမ်ႉမီးယူႇၵဝ်ႇၵဝ်ႇ ၽဝ်ႇလင်ပူၼ်ႉမႃး ၵွပ်ႈမၼ်းႁၢမ်ႈသႃၵႂႃႇ ယၵ်ႉဢမ်ႇသႃႇ တူၺ်းႁၢမ်ႈမွင်ဢူၼ်ဝႆးဝႃႈ ပေႃးဝႃႈဢုပ်ႇၵၼ်ၵုမ်ၵၼ် ပိူင်ဢၼ်လီငၢမ်း ယၢမ်းၼၼ်ႉ လိူၼ် 12 လွင်ႈၼႆႉ 1 ၶမ်ႈထိုင်ၽွင် ၸင်ႇၽွမ်ႉၵၼ်ယႃႉပႅတ်ႈ ဢၼ်ၵဝ်ႇဢၼ်မွင်လၼ်ႇၵၼ် မွၵ်ႈ 4-5 ဝၼ်းပူၼ်ႉပွင် ဢၢပ်ႈႁႂ်ႈသလႃႇ မွၵ်ႈၵေႃႇသၢင်ႈလွင်ႈ ၸၢႆးယီႈဢမ်ႇၵႃး ၵိုၵ်းပႃးၸၢႆးဢွင်ႇလူႇႁဝ်းၶဝ် ဢွၼ်ဢဝ်တပႄးတပၢၼ်း ၸတ်းဢၢၼ်းၵၢၼ်ၶိုင် တွင်ႉၼိုင်လႅၼ်းသႅဝ်း ၸွမ်းၵႅဝ်ႈပိူင်ၵၢၼ် ဝူၼ်ႉသၢၼ်ၸဵၼ်းၸႃး ႁႂ်ႈမၼ်းထုၵ်ႇဢၢပ်ႈၸၢပ်ႈလႅပ်ႈ ၵွၵ်းႁဝ်းၵုင်းၵလႃးသတၢင်ႇႁွင်ႇ လွင်ႈလၢႆးတင်းလၢႆၵွင် ႁူင်းၵူမ်ႈမႂ်ႇမႂ်ႇ ဢမ်ႇယႂ်ႇဢမ်ႇဢွၼ်ႇ ပွင်ၶိုင်လၼ်ႇၵၼ် သတ်းတၼ်းၵူႈမဵဝ်း ဢၼ်မျၢတ်ႈဝႆႉၽၼ်း ဝူၼ်ႉဝူၼ်ႉသွၼ်သွၼ်။ ထိုင်မိူဝ်ႈလိူၼ် 12 လွင်ႈၼႆႉၼိုင်ႈၶမ်ႈ တၢင်းတီႈၼႂ်းဝၢင်း ၸွမ်းႁဝ်းၸေႃးတိၵၢင်ၼႃးႁၼ်သႂ် မႄႈၶူတ်ႉသီႇၸူဝ်ႉ မႂ်ႇမႂ်ႇၵေႃႈဝႃႈ ၽႂ်မဝ်ႇဢဝ်ၸွပ်ႇယွမ်းယွၼ်ႇ လုၵ်ႈဢွၼ်ႇၵွတ်ႇၵဝ်ႇ ၵူၼ်းထဝ်ႈၵေႃႈသုင် တင်းမူႇတင်းပွၵ်ႉ ၵေႃႈတွၵ်ႇယဝ်ႉပွင် ႁႂ်ႈပေႃးပူၵ်းပွင် ၼိပ်ႉၽိတႃႇ ၵုမ်ႇထူၼ်ႈ ႁႅင်းယႂ်ႇၸႂ်သႂ်ဝႆႉ မဝ်ႇဝူၼ်ႉမဝ်ႇဢွၼ်ႇ ဢွၼ်ၽွမ်ႉၵၼ် မူၼ်ႉထၢတ်ႈၸွမ်း ၵူဝ်ယုပ်ႈယွမ်းယွမ်းလေႃးယၢၼ်း ၵူႈပႃႈၵူႈၸဵင်ႇ ႁႂ်ႈၽဵင်ႇၼၼ်ႉ တႅင်ႇယဵမ်ႈတူၺ်းသႂ် တင်ႈပူၵ်းမႂ်ႇ ပေႃးႁႂ်ႈမိူၼ်ယိူင်းႁဝ်းဢၢၼ်းၼႆဝႃႈ။ ၼႆလႄႈ ၶိင်းၼၢႆးၸဝ်ႈ တႃႇၼသတ်ႉထႃႇ ႁူမ်ႈပႃးပယၼ်ႇသယႃႇ မႃးႁူမ်ႈၵၼ်သၢင်ႈယဝ်ႉ ပုၼ်ႈပၢင်ႇၼႃႈပွတ်းသီႇႁွင်ႇမဝ်ႇယွၼ်ႇ သွၼ်တူၺ်းၼႃႈယၢဝ်းႁႃႈႁွင်ႇ လွင်ႈၼႆႉႁဝ်းမႃးၸတ်းဢၢၼ်ႇ တမ်ႈတီႈ တီႈတမ်းၽိူၼ်ဝၢၼ်ႇ လဵင်ႉလူပီႈၼွင်ႉ ၵဵဝ်ႇၵွပ်ႈတီႈတူမ်ႈတီႈႁုင် တီႈလၢင်ႉၵူႈၽၢႆႇ ၵပ်းၵၢႆႇဝႆႉၵူႈလွင်ႈ ၸႅၵ်ႇဢွင်ႇထၢၼ်ႈသွၼ် ၵူႈယႂ်ႇဢွၼ်ႇ ႁႂ်ႈႁႂ်ႈမၼ်းယုပ်ႈယွမ်းလေႃး မေႃဝူၼ်ႉတူၺ်းႁၼ် ပုၼ်ႈတႃႇၶိုၼ်ႈယႂ်ႇၼႆႉ တေငဝ်းႁႅင်းယႂ်ႇ မီးတီႈၵၢၼ်ၽွမ်ႉႁႅင်းၵၼ်။ ၸွမ်းၼင်ႇၵွၵ်းႁဝ်းၵုင်းၵလႃးၼႆႉၸိုင် ၵွပ်ႈပိူဝ်ႈမဝ်ႇၸႂ်ႈၵွၵ်းယႂ်ႇၵွၵ်းလူင်တီႈတွင်း ၵႃႈၼင်ႇငိုၼ်းၵွင်ၵၢင်ႁဝ်းမီးဝႆႉၸိူဝ်းၼၼ်ႉလႄႈ ၸဝ်ႈတႃႇၼၵူႈတီႈႁူမ်ႈပွင်သႂ်ႇမႃးၼၼ်ႉၸိုင် လႆႈဢဝ်ၶပ်ႉၶိုင်ၵပ်းၵပ်းတၢၼ်းတၢၼ်း သမ်ႉယၢမ်းႁၢဝ်းယၢမ်းၵၢပ်ႈလူင်သၢမ်ပိူင်ၵဝ်ႈထိုင် ၸင်ႇဝႃႈ ဢဝ်ႁိုင်ပေႃးပဵၼ်ပဵၼ်ပီယဝ်ႉၼေႃႈ။ သၽေႃးၵူႈၸိူဝ်ႉၵူႈယၢင်ႇ ၼႃႈမိူင်းဢမ်ႇပိုတ်ႇပၢင်ႇလပ်းတၼ်သိင်ႇထီႈ ၵွပ်ႈၸိူင်ႉၼင်ႇၼႆသေလႄႈ ၵၢၼ်သၢင်ႈႁဵတ်းၵွင်ႁုင်တူမ်ႈမႂ်ႇမႂ်ႇ ဢဝ်ၸႂ်ႉၶၢဝ်းၸႂ်ႉယၢမ်း တူဝ်လမ်းထၢၼ်ႈပေႃးၶွပ်ႈပဵၼ်ၼီႈ ထၢၼ်ႈပေႃးၶွပ်ႈပဵၼ်ၼီႈ မႃးယဝ်ႉ။ ၵမ်းၼႆႉ သုတ်းထိုင်ၸွမ်းယဝ်ႉ လီလူလီလွမ်ဢႃးလႃး ၵဝ်ၵေႃႈလၢတ်ႈဝႃႈ ၶႅမ်ႉတႄႉ ၶႅမ်ႉတႄႉ ပွၵ်ႉၵုင်းၵလႃး ပဵၼ်ပၢင် ၼီႈၵေႃႈဢမ်ႇမီး တိုၼ်းဝႃႈ တီႈယုပ်ႈတီႈယွမ်း ၼႆၵေႃႈ ပေႃးမႃးထတ်းသၢင် မဝ်ႇသမ်ႉလႆႈႁၼ် တိုၼ်းဢၼ်မူၼ်းသၢၼ်း ယိူင်းဢၢၼ်းထိုင်လီ သႂ်သီပူၵ်းယဝ်ႉ လွမ်ႉႁိမ်ဢေးသေ မုင်ႈယဝ်ႉၸေးၸေး လွတ်ႈလႅတ်ႇလွတ်ႈၽူၼ် လီလႆႈသူၼ်ၸႂ်တိုဝ်းတွၼ်း ၵမ်းၼႆႉ ပီႈၼွင်ႉၼမ်လၢႆ သႅင်သွၼ်ထဝ်ႈမႃးၵေႃႈ တိုၼ်းဢၼ်လႆႈထူပ်းႁၼ် မဝ်ႇမႆႈသေၶႃႈ ၸဵမ်တီႈတင်ႈၽိူၼ်မိူၼ်ၵၼ်ၸေးၸေး ဢေးသေယဝ်ႉယၢမ်းၼႆႉ ၶပ်ႉတမ်းယႂ်ႇ ဢွင်ႇမိုဝ်းဢွင်ႇတူမ်ႈ ႁူမ်ႇလူမ်ႈၶႅမ်ႉၼႃႇၼႃႇ။ ၵမ်းၼႆႉ ၵုသူဝ်ႇၸဝ်ႈတႃႇၼႁဝ်းၶဝ် ၵူႈပွၵ်ႉၵူႈႁူဝ် ဝတ်ႉၵူႈႁိူၼ်းဢွၼ်ႇယႂ်ႇ ၸိူဝ်းလႆႈမႃးသႂ်ႇငိုၼ်းတွင်း ဢွင်ႇႁုင်တူမ်ႈႁဝ်းၶႃႈ တိုၼ်းဝႃႈ ပဵၼ်ဢၼ်ယိၼ်းၸူမ်းၼႃႇၼႃႇ မုတိတႃႇၸွမ်း ၸိူင်ႉၼင်ႇႁဝ်းလႆႈယေႃးၵၢဝ်ႇမိူဝ်ႈၵႆႈ လႆႈႁူႉၸိုဝ်ႈသဵင် မီးဝႆႉၼမ်ၼႅၼ်ႈ တိုၼ်းပဵၼ်ပီႈၼွင်ႉၵျွင်းႁွင်ႇ 1,250,000 မႃးႁွတ်ႈ ၶိင်းၼၢႆးဢမျၢၼ်း ၼႂ်းပွၵ်ႉၼွၵ်ႈပွၵ်ႉ ႁူဝ်ဝတ်ႉၵုင်းၵလႃး တီႈသမ်ႉတီႈၵႆ မဝ်ႇလွတ်ႈ 713,713,500 မဝ်ႇဢေႇ ပႃးတင်းငိုၼ်းၶႄႇ 31,600 ၸေႈယွၼ်ႇ ပေႃးမႃးႁူမ်ႈလေႃးႁူမ်ႈသွၼ်ပဵၼ်ၵႂႃႇ တွၼ်ႈတႃႇ 8,473,500 လႄႈ တင်းငိုၼ်းၶႄႇမိူဝ်ႈၵႆႈ လႆႈၸႅင်ႈငိုၼ်းတၢင်ႇတၢၼ်း 420,000 ငိုၼ်းသွၼ်းသုၵ်းသႂ် ၸဝ်ႈသင်ႇၶႃႇမိူင်းယၢင်း တၢင်းလူႇၼႂ်းလိူၼ်ႁူၵ်းမႂ်ႇသီႇၶမ်ႈ သမ်ႉမီး 1,760,000 လိူဝ်ၼႆႉ ႁႅင်းပိုၼ်ႉၸဝ်ႈတႃႇၼ ၸႃႇၵႃႉမိူဝ်ႈၵွႆး ဢမ်ႇလုတ်းဢမ်ႇလွႆၼမ်ၼႅၼ်ႈ မဝ်ႇတၼ်းသီႇသႅၼ်ႇႁူမ်ႇလွၵ်း ပေႃးတူၺ်းပီႈၼွင်ႉမႃးႁူမ်ႈမိူဝ်ႈၵႆၵေႃႈႁူႉ ၵုသူဝ်ႇတၵၵုသူဝ်ႇ ႁဝ်းလူဝ်ႇလႆႈယၢတ်ႇၼမ်ႉၶွၼ်ႈတဝ်ႈမဵတ်ႉတႃႇ ႁႂ်ႈၵေႃႈၵတ်းၸိုၼ်ႈယဵၼ်ဢေး ၽေးႁႂ်ႈၵၢင်ႈၵၢတ်ႇသေတၢင်း သပ်ႉပေႇ သတ်ႉတႃႇ သတ်ႉတဝႃႇ ႁႂ်ႈၶျၢမ်းသႃႇ ဢွၼ်လႆႈၸဵဝ်းႁူပ်ႉႁၼ်ထမ်း မၵ်ႉၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇဢွင်ႇ ထိုင်တီႈမိူင်းၶမ်း ၵူႈၽူႈတီႈၶႃႈလူၺ်ႈတႃႉ မုၼ်ၼႆႉမုၼ်ၼေႃႈ။ သႃႇထု သႃႇထု သႃႇထု။ ႁူမ်ႈၵၼ်သူင်ႇမဵတ်ႉတႃႇ ၽၢႆႇပႃႇလိ လူပ်းလင်ၶႃႈ။ ဣဒံ မေ ပုညံ အဟံ အဝေရော ဟောမိ အဗျာပစော ဟောမိ အနိဃော ဟောမိ သုခိ အတ္တာနံ ပရိဟရာမိ မာတာ ပိတု ဢႃႇၸရိယ ၺႃႇတိသမူဟ အဝေရာ ဟွန်တု အဗျာပသာ ဟွန်တု အနိဃာ ဟွန်တု သုခိ အတ္တာနံ ပရိဟရန္တု အာရက္ခတေဝတာ ရုက္ခတတေဝတာ ႁူမ်ႇမတတေဝတာ ဢႃႇၵႃႇသတတေဝတာ အဝေရာ ႁွန်တု အဗျာပသာ ႁွန်တု အနိဃာ ႁွန်တု သုခိ အတ္တာနံ ပရိဟရန္တု ပုရထိမာယ တိသာယ ပသိမာယ တိသာယ ဥတ္တရာယ တိသာယ ဒက္ခိဏာယ တိသာယ ပုရထိမာယ အနုတိသာယ ပသိမာယ အနုတိသာယ ဥတ္တရာယ အနုတိသာယ ဒက္ခိဏာယ အနုတိသာယ ဣထိမာယ တိသာယ ပုပ္ပိမာယ တိသာယ သဗ္ဗေ သတ္တာ သဗ္ဗေ ပႃႇၼႃႇ သဗ္ဗေ ဘူတႃႇ သဗ္ဗေ ပုဂ္ဂလႃႇ သဗ္ဗေ အတ္တဘာဝ ကိရိယႃႇပၼ်ႇၼႃႇ သဗ္ဗ ဣတိယော သဗ္ဗေ ပုရိသႃႇ သဗ္ဗေ အရိယႃႇ သဗ္ဗေ အနရိယႃႇ သဗ္ဗေ ဒေဝႃႇ သဗ္ဗေ မနုဿႃႇ သဗ္ဗေ ဝိနိပႃတိၵႃႇ အဝေရႃႇ ႁွန်တု အဗျာပသေႃး ႁွန်တု အနိဃာ ႁွန်တု သုခိ အတ္တာနံ ပရိဟရန္တု တုက္ခမုၸ်ၸန္တု ယထာလထ သမ္မတိတော ဘာဝေ ကသ္သန္တု ၵႃႇမသၵ်ႉၵႃႇ ဢိညမိည တိယံ ႁွန်တု ဥဋ္ဌံ ယႃႇဝ ဘဝၵႃႇၸ အထေႃး ယႃႇဝ အဝိသိတော သမန္တာ ၸၵ်ႉၵဝႃႇလေႇသု ယေ သတ္တာ ပထဝီ ၸလ ဥတကေ ၸလ ဢႃႇၵႃႇသေ ၸလ အဗျာပသာ နိဝေရႃႇၸ နိတုၵ်ႉၶႃႇၸ ၼုပတဝႃႇ။ ၵုသူဝ်ႇတၢင်းလီ မီးၼမ်တီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် တင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီ မီးၼမ်တီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် တင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီ မီးၼမ်တီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် တင်းသဵင်ႈသေၵမ်းလူၺ်ႈတႃႉၼေႃႈ။ သႃႇထု သႃႇ